ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ဢူၺ်းၵေႃႉ ဢူၺ်းသဵဝ်ႇၶဝ် ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ဢေႃႈၶႃႈ မႃးႁူပ်ႉမႃးၺႃးၶႃႈထႅင်ႈၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ် ၶျႅၼ်ႇၼႄႇၶွင်ၶႃႈၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶဝ်ႈမႃးယဝ်ႉ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၵမ်ႇလင် တိုၵ်ႉဝူၼ်ႉၼႆႉၶႃႈၼေႃႈ ၶႃႈတေဢတ်းၶလိပ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မဝ်း တီႈၶႃႈႁဝ်းၸႂ်ႉယူႇၼႆႉၼႆႉၶႃႈၼေႃႈ မၼ်းလဵၵ်ႉလဵၵ်ႉၼႆႉၶႃႈၼေႃႈ။ ၶလိပ်ႉဢၼ်ၶႃႈႁဵတ်းၵႂႃႇမိူဝ်ႈၵႆႈၼၼ်ႉၼႆႉၶႃႈၼေႃႈ မၼ်းတေလဵၵ်ႉလဵၵ်ႉသေ ပေႃးႁဝ်းၶႃႈၵႂႃႇၸီႉတီႈလႂ်ၼႆႉၶႃႈၼေႃႈ ပိူၼ်ႈတေဢမ်ႇပေႃးႁၼ်ၼႆႉၶႃႈၼေႃႈ မၼ်းတေလဵၵ်ႉလဵၵ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၵေႃႈဝူၼ်ႉလႆႈဝႃႈ မၢင်ၵေႃႉၵေႃႈတေ ဢမ်ႇႁူႉဝႃႈတေၵႂႃႇတင်ႈၸိူင်ႉႁိုဝ်ၼႆႉၶႃႈၼေႃႈ ႁႂ်ႈ မဝ်း ၵႃႇသႃႇ ဢၼ်ၼႆႉမၼ်းယႂ်ႇၶိုၼ်ႈၼႆႉၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်ပေႃးတေၵႂႃႇႁဵၼ်းၵႂႃႇသွၼ်ဢီႈသင်ၵေႃႈတေငၢႆႈၶိုၼ်ႈၼႆႉၶႃႈၼေႃႈ။ မၢင်ၵေႃႉၵေႃႈတေ ၵဵဝ်ႇတူဝ်ယႂ်ႇယႂ်ႇၼႆႉၶႃႈၼေႃႈ။ မၢင်ၵေႃႉပဵၼ်ၵူၼ်းထဝ်ႈဢႃႈ သင်ဝႃႈၸိူင်ႉၼႆၵေႃႈ တင်ႈပၼ်ၵူၼ်းထဝ်ႈၼႆႉၵေႃႈတေႁၼ် ၸိူဝ်းသၢႆတႃဢမ်ႇပေႃး ႁႅင်း ၸိူင်ႉၼၼ်ၼႆႉၶႃႈၼေႃႈ။ မီးတၢင်းယုပ်ႈယွမ်းတၢင်းသၢႆတႃၼႆႉၵေႃႈတေၶဝ်ႈ တၢင်းတိုဝ်းယူႇၼႆႉၶႃႈၼေႃႈ။ ဢေႃႈၶႃႈ လၢႆးတင်ႈၶႃႈမဝ်းၼႆႉၶႃႈၼေႃႈ ၼႂ်း ဝိၼ်းတူဝ်း 10 ၼႆႉၶႃႈၼေႃႈ ႁႂ်ႈမၼ်း ယႂ်ႇယႂ်ႇၸိူင်ႉၼႆ မၼ်း ယဝ်ႉၵေႃႈ လႅၵ်ႈလၢႆႈသီမၼ်းပဵၼ်လၢႆဢၼ်ၼႆ ႁဵတ်းၸိူင်ႉႁိုဝ်ၼႆၶႃႈ မႃးတူၺ်းတီႈၼႆႈၼႆႉၶႃႈၼေႃႈ။ ၶႃႈတေတဵၵ်းၶဝ်ႈၵႂႃႇတီႈ တီႈတႂ်ႈၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ တႅမ်ႈဝႃႈ မဝ်း ၼႆႉၶႃႈၼေႃႈ MOUSE မဝ်း ၼႆႉၶႃႈၼေႃႈ။ ၵေႃႈမၼ်းၵေႃႈတေၶိုၼ်ႈမႃးပၼ်တီႈၼႆႈၼႆႉၶႃႈၼေႃႈ။ မဝ်း သႅတ်ႉတိင်ႇ ၼႆၵေႃႈလႆႈၼႆႉၶႃႈ ၶဝ်ႈၵႂႃႇတီႈၼႆႈၵေႃႈလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တေပပ်ႉသၢႆႉၼႆၵေႃႈ ၶဝ်ႈၵႂႃႇတီႈၼႆႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၶဝ်ႈၵႂႃႇတီႈ သႅတ်ႉတိင်ႇ ၼႂ်းၵမ်းသိုဝ်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ တေၵႂႃႇသပ်းလႅင်းၼႄပႃးတၢင်ႇဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ပေႃးမႃးတီႈၼႆႈၼႆႉၶႃႈၼေႃႈ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇတီႈ မဝ်း ၼႆႉၶႃႈၼေႃႈ။ တီႈၼႆႈၼႆႉ မၼ်းမီးလၢႆး scroll each time ဢေႃႈၶႃႈ တီႈၼႆႈၼႆႉ ႁဝ်းၶႃႈတေလႆႈမႃးတၢင်းၼႆႉၼႆႉၶႃႈၼေႃႈ။ adjust mouse and cursor size ၼႆႉၶႃႈၼေႃႈ တီႈၼႆႈၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ် additional mouse option ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ တဵၵ်း ၶဝ်ႈၵႂႃႇၸွမ်းတူၺ်းတီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ဢေႃႈ ဢၼ်ၼႆႉပဵၼ် မဝ်း ၼိူဝ်ၶီးပွတ်ႉၼႆႉၶႃႈၼေႃႈ။ ဢမ်ႇၸႂ်ႈဢၼ်ၼႆႉၼႆႉၶႃႈၼေႃႈ။ ၵေႃႈႁဝ်းၶႃႈမႃးတီႈ adjust mouse and cursor size ၼႆႉၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈၼႆႉၶႃႈ။ တီႈၼႆႈၶႃႈၼႃႇ မၼ်းတေမီး change mouse change pointer size ၼႆႉၶႃႈၼေႃႈ။ pointer ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ မဝ်း တီႈၼႆႈၶႃႈၼေႃႈ သၢႆႉမၼ်း ၶႂ်ႈလႆႈသၢႆႉလႂ်ၼႆႉၶႃႈၼေႃႈ။ ၼႆႉၶႃႈ ပေႃးၶဝ် ထွႆၵႂႃႇၸိူင်ႉၼႆၼႆႉၶႃႈၼေႃႈ မဝ်းမၼ်းတေလဵၵ်ႉၼႆႉၶႃႈၼေႃႈ။ ပေႃးလဵၵ်ႉလဵၵ်ႉၸိူင်ႉၼႆၼႆႉၶႃႈၼေႃႈ ၶဝ်ၵေႃႈတေၵႂႃႇၸီႉၼႄဢီႈသင်ၼႆႉၶႃႈ ၼႂ်းၵၢၼ်ႁဵၼ်းၵၢၼ်သွၼ်ၼႆႉ မၼ်းတေ ဢမ်ႇပေႃးႁၼ်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈတေလႆႈၸႂ်ႉႁႂ်ႈမၼ်းယႂ်ႇဢိတ်းၼိုင်ႈၼႆႉၶႃႈၼေႃႈ။ ပေႃးမွၵ်ႈၼႆႉၼႆႉၵေႃႈ တေပဵၼ်ပၢၼ် ၵၢင်ၼႆႉၶႃႈၼေႃႈ။ ပၢၼ်လဵၵ်ႉလဵၵ်ႉ ဢမ်ႇပေႃးလဵၵ်ႉ ဢမ်ႇပေႃးယႂ်ႇၼႆႉၶႃႈၼေႃႈ။ မွၵ်ႈတီႈ ဝိၼ်းတူဝ်းမၼ်း ႁဵတ်းမႃးပၼ်ႁဝ်းၼၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးၶႂ်ႈလႆႈယႂ်ႇၼႆၵေႃႈ ၶိုၼ်ႈမႃးမွၵ်ႈၼႆႉၼႆႉၶႃႈၼေႃႈ။ ၵမ်ႈၽွင်ႈ ၶႂ်ႈယႂ်ႇၼႃႇဢလႃးၼႆၵေႃႈ ၶိုၼ်ႈမႃးမွၵ်ႈၼႆႉၼႆႉၶႃႈၼေႃႈ။ မၼ်းတေယႂ်ႇယႂ်ႇၸိူင်ႉၼႆၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေဢဝ်မွၵ်ႈၵႃႈၼႆႉၵေႃႈပေႃးၼႆႉၶႃႈၼေႃႈ။ မၼ်းတေယႂ်ႇႁႅင်းပူၼ်ႉတီႈၼႆႉၶႃႈၼေႃႈ။ ယဝ်ႉၵေႃႈ တေမီးမဝ်းသီၶၢဝ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ သီၶၢဝ်ၼႆႉၵေႃႈ ပဵၼ်ပိုၼ်ႉထၢၼ်တီႈၶွမ်းမၼ်းသႂ်ႇမႃးပၼ်ယူႇယဝ်ႉၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၶႂ်ႈလႆႈသီလမ်ၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈတဵၵ်းဢၼ်ၼႆႉလႆႈၼႆႉၶႃႈၼေႃႈ။ တေပဵၼ်မဝ်းသီလမ်ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီးၶွပ်ႇၼႆႉၶႃႈၼေႃႈ။ တေမီးၶွပ်ႇၶၢဝ်ၶၢဝ်ပႃးၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉလမ်ပီမူတ်းၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶႂ်ႈလႆႈဢၼ်လမ်ၼႆႉၵေႃႈ ဢၼ်လမ်လႆႈၼႆႉၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉၽႂ်ၶႂ်ႈလႆႈ ဢမ်ႇၸႂ်ႈ ဢမ်ႇၶႂ်ႈလႆႈသီၶၢဝ်လမ်ၼႆႉၶႃႈၼေႃႈ။ ၶႂ်ႈလႆႈတီႈပဵၼ်သီၼႆႉၵေႃႈ မႃးတဵၵ်းတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ လိူၵ်ႈသီလႆႈၼႆႉၶႃႈၼေႃႈ။ ဢေႃႈၶႃႈ ၶႂ်ႈလႆႈမဝ်းပဵၼ်သီၶွင်ႇၵေႃႈလႆႈၼႆႉၶႃႈၼေႃႈ။ သီလိူင်ၵေႃႈလႆႈ သီၶဵဝ်ၵေႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ ယူႇတီႈႁဝ်းၶႃႈၵျိူၵ်ႈၸႂ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် လၢႆးတင်ႈမဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တီႈတင်ႈၼႆႉၵေႃႈ တေမီးယူႇထႅင်ႈတင်းၼမ်ၼႆႉၶႃႈၼေႃႈ။ ယဝ်ႉၵေႃႈ တိၵ်ႉၼႅတ်ႉၼႆႉၶႃႈၼေႃႈ။ ဢၼ်ၼႆႉ တၢင်းၼႃမၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢဝ်ၶႂ်ႈၼႃမွၵ်ႈၵႃႈႁိုဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် တိၵ်ႉၼႅတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ သီၸိူဝ်းၼႆႉ ဢမ်ႇပေႃးၼႆႉၶႃႈၼေႃႈ။ ၶႂ်ႈ ဢမ်ႇမီးသီဢၼ်ၵျိူၵ်ႈၼႆႉၶႃႈၼေႃႈ။ ၶႂ်ႈလႆႈသီတၢင်ႇမဵဝ်းၼႆႉၵေႃႈ တဵၵ်းၶဝ်ႈၵႂႃႇတီႈ မၢႆလေႃးၼႆႉၼႆႉၶႃႈၼေႃႈ။ Pick a custom pointer color ၼႆႉၶႃႈၼေႃႈ။ တဵၵ်းတီႈၼႆႈၼႆႉၶႃႈ။ မၼ်းတေႁႂ်ႈႁဝ်းၶႃႈလိူၵ်ႈသီၼႆႉၶႃႈၼေႃႈ။ ဢေႃႈၶႃႈ ၶႂ်ႈတင်ႈသီဢၼ်လႂ်ၵေႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၶဝ်ႈမႃးတီႈၼႆႈၼႆႉ ၶႃႈၵေႃႈတေတဵၵ်းတီႈသီၶဵဝ်ၼႆႉ တေၵေႃႈ တၼ်း ၼႆႉၶႃႈၼေႃႈ။ မၼ်းတေၶိုၼ်ႈမႃးပဵၼ်သီၶဵဝ်ၼႆႉၶႃႈၼေႃႈ။ ဢၼ်ၼႆႉ မဝ်းသီၶဵဝ်ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်ဢမ်ႇၵျိူၵ်ႈၼႆႉၵေႃႈ မိူၼ်ၸိူင်ႉၼင်ႇၶႃႈၼႆႉၶႃႈၼေႃႈ။ ၶႃႈၵေႃႈတေ ဢဝ်ဢၼ်ၼႆႉ ၵျိူၵ်ႈဢၼ်ၼႆႉၼႆႉၶႃႈၼေႃႈ။ ဢေႃႈၶႃႈ တေလိူၵ်ႈဢၼ်ပဵၼ်ၶၢဝ်ၶၢဝ်ၼႆႉၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီး Customer side make feedback မွၵ်ႈၼႆႉၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လၢႆးပပ်ႉႁႂ်ႈမၼ်းယႂ်ႇၶိုၼ်ႈၼႆၶႃႈၼေႃႈ။ ယဝ်ႉၵေႃႈတေမီးတီႈ တၢင်းဝႆးမၼ်းၼႆၶႃႈၼေႃႈ။ ဢၼ်ၼႆႉပဵၼ်မဝ်းၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉတေပဵၼ် ထၢတ်ႉၽႅတ်ႉၼႆၶႃႈၼေႃႈ။ ဢၼ်ၼႆႉတေပဵၼ် ထၢတ်ႉၽႅတ်ႉ တီႈၼႆႈၼႆႉ မၼ်းတေပဵၼ်တၢင်းဝႆးတၢင်းထိူင်း ႁဝ်းၶႃႈၵေႃႈပပ်ႉလႆႈၼႆၶႃႈၼေႃႈ။ ပပ်ႉ ဢၼ်ဝႆးဢၼ်ထိူင်းတီႈ ဢၼ် ပေႃးႁဝ်းၶႃႈ တဵၵ်းတဵၵ်းၼိူဝ် ထၢတ်ႉၽႅတ်ႉၼႆႉၼႆၶႃႈၼေႃႈ ႁဵတ်းႁႂ်ႈ တူဝ်ၸီႉမၼ်းၼႆႉၼႆၶႃႈၼေႃႈ တေႁဵတ်းၵၢၼ်ဝႆး ႁဵတ်းၵၢၼ်ထိူင်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတင်ႈလႆႈၼႆၶႃႈၼေႃႈ။ ၼႂ်းၶလိပ်ႉၼႆႉၵေႃႈ တေၵဵဝ်ႇၵပ်းလွင်ႈမဝ်းၵေႃႈ မီးၵႃႈၼႆႉၼႆၶႃႈၼေႃႈ။ သႆႉလဵၵ်ႉသႆႉယႂ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ လႅၵ်ႈလၢႆႈသီမၼ်းလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ တီႈၶဝ်ႈမႃးတူၺ်းၼႂ်းၶလိပ်ႉတေႃႇပေႃးသုတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၵဵဝ်ႇၵပ်းၶွမ်းၼႆၶႃႈၼေႃႈ ပိုၼ်ႉထၢၼ်ၶွမ်းလဵၵ်ႉလဵၵ်ႉၼွႆႉၼွႆႉၼႆၶႃႈၼေႃႈ ဢိတ်းဢိတ်းဢွတ်းဢွတ်းၼႆၶႃႈ မႃးလၢတ်ႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။